တူင်ႉတၵ်ႉမႂ်ႇသုင်ထႅင်ႈယဝ်ႉၶႃႈ တႆးၵေႃႉၶဝ်။ တွၼ်ႈတႃႇမေႇၼူးမိူဝ်ႈၼႆႉ တေႁဵတ်းမေႇၼူးဢီႈသင်ၼႆ ႁဝ်းမႃးတူၺ်းၸွမ်းၵၼ်ၶႃႈ တႆးၵေႃႉၶဝ်။ ဢွၼ်တၢင်းသုတ်းၵေႃႈ ၶႃႈၵေႃႈတေၶူဝ်ႈမီႇၵီႈမၼ်း ႁႂ်ႈမၼ်းလႅပ်ႈလွႆႉယဝ်ႉၵွၼ်ႇၶႃႈၼေႃႈ။ ယဝ်ႉၵေႃႈ ၶႃႈၵေႃႈတေၶိုၼ်းသႂ်ႇဢယွင်ႇမၼ်း တီႈပဵၼ်ၽွင်မၢၵ်ႇၽဵတ်းၶႃႈ။ ၵႂၢမ်းမၢၼ်ႈႁွင်ႉတႄႉဝႃႈ ငရုတ်ႉတီးမူင်ႈၼႆၶႃႈ တႆးၵေႃႉ။ ယဝ်ႉၵေႃႈ သႂ်ႇၵိူဝ်ပွင်ဝၢၼ်လူတ်ႉလီလူင်းၵႂႃႇ ႁႂ်ႈမၼ်းလႅပ်ႈလွႆႉၶႃႈ တႆးၵေႃႉၶဝ်။ ယဝ်ႉၵေႃႈ မူဢၼ်ႁဝ်းသွႆးဝႆႉၼၼ်ႉၵေႃႈ ၶိုၼ်းသႂ်ႇလူင်းၵႂႃႇၸွမ်းၶႃႈ တႆးၵေႃႉၶဝ်။ သႂ်ႇမူလူင်းၵႂႃႇယဝ်ႉလႅပ်ႈလွႆႉၵေႃႈ ႁဝ်းၵေႃႈၶိုၼ်းမႃးၶူဝ်ႈဝႆႉၵမ်းဢွၼ်ႇၶႃႈၼေႃႈ။ ယဝ်ႉၵေႃႈ ႁဝ်းၶိုၼ်းဢဝ်သွတ်ႉႁွႆသႂ်ႇလူင်းၵႂႃႇၶႃႈ တႆးၵေႃႉၶဝ်။ ယဝ်ႉၵေႃႈ မီးသီႇဢိဝ်ႇၶၢဝ် ၼမ်ႉပႃၶႃႈ တႆးၵေႃႉၶဝ်။ ယဝ်ႉၵေႃႈ သွတ်ႉၽႃၶဵဝ်ထႅင်ႈၶႃႈ တႆးၵေႃႉ။ သႂ်ႇၶိူင်ႈမၼ်းၸုင်ယဝ်ႉလႅပ်ႈလွႆႉ ယဝ်ႉၵေႃႈ ႁဝ်းၶူဝ်ႈဝႆႉၵမ်းဢွၼ်ႇၶႃႈၼေႃႈ။ ယဝ်ႉၵေႃႈ ႁဝ်းၶိုၼ်းဢဝ်မၢၵ်ႇၽဵတ်းႁႅင်ႈ ဢၼ်ႁဝ်းသွႆးဝႆႉၼၼ်ႉ သႂ်ႇလူင်းၵႂႃႇၶႃႈ တႆးၵေႃႉၶဝ်။ မၢၵ်ႇၽဵတ်းႁႅင်ႈၼႆႉ ၽဵတ်းၵေႃႈၽဵတ်း ႁွမ်ၵေႃႈႁွမ်လီၼႃႇၶႃႈ တႆးၵေႃႉၶဝ်။ ယဝ်ႉၵေႃႈ ၶိုၼ်းသႂ်ႇဢႃႇလူးလူင်းၵႂႃႇၶႃႈ။ တွၼ်ႈတႃႇမေႇၼူးမိူဝ်ႈၼႆႉတႄႉ တေပဵၼ်ဢႃႇလူးဢုပ်ႇၼိူဝ်ႉမူၼႆၶႃႈ တႆးၵေႃႉၶဝ်။ ယဝ်ႉၵေႃႈ သႂ်ႇၼမ်ႉလူင်းၵႂႃႇဢိတ်းဢွၼ်ႇ ယဝ်ႉၵေႃႈ ဢုပ်ႇဝႆႉတၼ်းတၼ်းမၼ်းၶႃႈၼေႃႈ။ ပေႃးမၼ်းသုၵ်းမႃးယဝ်ႉၵေႃႈ ႁဝ်းဢဝ်ၽၵ်းၵီႈဢၼ်ႁဝ်းသွႆးဝႆႉၼၼ်ႉၵေႃႈ သႂ်ႇလူင်းၵႂႃႇ ဢၢႆႁွမ်မၼ်းၶႃႈ တႆးၵေႃႉၶဝ်။ ဢေႃႈၶႃႈ တွၼ်ႈတႃႇမေႇၼူးမိူဝ်ႈၼႆႉတႄႉ မီးၶႃႈၼႃႈၵႅင်ႈၵဝ်ႇၶႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ ၵေႃႉတင်းသဵင်ႈ။